မႂ်ႇသုင်ၶႃႈ မႂ်ႇသုင် ၼႂ်းဝၼ်းထီႉ 16 6 လိူၼ် ပီ 2025 ၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ မႃးႁူပ်ႉၺႃးၶႃႈ ၸၢႆးဝၼ်း ယၢမ်းဝၢႆးဝၼ်း ထႅင်ႈဝၼ်းၼိုင်ႈ ၼႆႉၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ ၶႃႈႁဝ်းတေၵဵပ်းဢဝ်ၶၢဝ်ႇ ပၢင်တိုၵ်း TNLA လႄႈ SSPP ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ လႆႈဝႃႈပဵၼ်ၼႂ်းမိူင်းတႆးပွတ်းႁွင်ႇ ပဵၼ်ၶၢဝ်ႇလီတွၼ်ႈတႃႇပၢင်တိုၵ်းတႆးလႄႈသိုၵ်းလွႆ ဢၼ်ပဵၼ်ၸုမ်း SSPP ႁဝ်းၶႃႈၼၼ်ႉ တေလႆႈပၼ်ႁႅင်းၵႂႃႇထႅင်ႈၵမ်းၼိုင်ႈ ၼႆၶႃႈၼေႃႈ။ ဢၼ်ၼႆႉၵေႃႈ ၵူၺ်းၵႃႈဝႃႈ ပေႃးၵဝ်ၶႃႈပၼ်ႁႅင်းၵႂႃႇယဝ်ႉၼႆ ယႃႇပေႁဵတ်းၼင်ႇဢၼ်ၵႃႈပူၼ်ႉမႃးၼၼ်ႉ ၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈႁဝ်းၸၢႆးဝၼ်း တေယွၼ်းႁႅင်းၸႂ် ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈ ႁႂ်ႈပၼ်ႁႅင်းၸႂ်လႄႈ တႃႇတေၵမ်ႉထႅမ်ပၼ်ၸုမ်းသိုၵ်း SSPP ႁဝ်းၶႃႈ ပွတ်းၼႂ်းဢိူင်ႇ ၼႂ်းၸႄႈဝဵင်းၵျွၵ်ႉမႄးၼၼ်ႉ ၼႆၶႃႈၼေႃႈ။ ႁႂ်ႈထႅမ်ႁႅင်းၸႂ်ပၼ်ၼမ်ၼမ်ၶႃႈ။ လွင်ႈတၢင်းၸွႆႈထႅမ်ၼၼ်ႉၼႆႉ ၵွပ်ႈပိူဝ်ႈသင် ၶဝ်ၵႅတ်ႇၶႄႁႄႉၵင်ႈပၼ် ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းႁႃႉ တႃႇႁႂ်ႈ TNLA ၼၼ်ႉ ဢမ်ႇဢဝ်ၼႃႈတီႈ ဢမ်ႇလႆႈဢဝ်ၼႃႈတီႈ ၼႂ်းမိူင်းတႆးႁဝ်းၶႃႈ ပဵၼ်ၼႂ်းၼႃႈတီႈၵုမ်းၵမ် ၶွင်သိုၵ်း TNLA ၶဝ်ၼၼ်ႉၼႆႉ ႁဝ်းၶႃႈၶိုၼ်းမႃးထတ်းတူၺ်းၵႂႃႇၸွမ်းၵၼ် လႄႈ ပၼ်ႁႅင်းတပ်ႉသိုၵ်းၸိုင်ႈတႆး SSPP ႁဝ်းၶႃႈ။ ၼႂ်းဝၼ်းမိူဝ်ႈၼႆႉ ဢၼ်ၵဝ်ၶႃႈဢွၵ်ႇမႃးလၢတ်ႈၼႆႉ ဢမ်ႇၸႂ်ႈဝႃႈၵဝ်ၶႃႈယွမ်းသုမ်းၵၢၼ်ႉ လွင်ႈဢၼ်လွင်ႈတၢင်းသႄႉၼႄး ဢၼ်ၵူၼ်းပဵၼ်ၸႂ် SSPP ၵၼ်ၼႃႇ။ ၵူၺ်းၵႃႈ ၵဝ်ၶႃႈတူၺ်းႁၼ်လွင်ႈထုၵ်ႇမႅၼ်ႈ လွင်ႈဢၼ်ၼႂ်းမုၵ်ႉၸုမ်း SSPP ႁဝ်းၶႃႈ ႁဵတ်းပၼ်တႃႇပေႃႈမႄႈပီႈၼွင်ႉၵူၼ်းမိူင်းၵၼ်ၼၼ်ႉၵူၺ်းၶႃႈၼႃႇ။ ဢၼ်ၼႆႉယဝ်ႉ ၵူၼ်းဢၼ်ပၼ်ႁႅင်း SSPP ၼၼ်ႉ ယႃႇပေၼႅတ်ႈလီၸႂ်ၶႃႈ။ ပေႃးပၼ်ႁႅင်းလွင်ႈတၢင်းထုၵ်ႇမႅၼ်ႈၼႆ ၵဝ်ၶႃႈယိၼ်းၸူမ်းၶႃႈ။ ပေႃးပၼ်ႁႅင်းလွင်ႈဢၼ်ဢမ်ႇ ပေႃးပၼ်ႁႅင်းလွင်ႈဢၼ်ဢမ်ႇထုၵ်ႇမႅၼ်ႈၼႆၸိုင် ၵဝ်ၶႃႈတိုၼ်းဢမ်ႇဝႆႉၼႃႈၽႂ်ၼႆၶႃႈၼေႃႈ။ ဢၼ်ၼႆႉၵဝ်ၶႃႈပၼ်ၶေႃႈၵႂၢမ်းမၼ်ႈၸႅၼ်ႇဝႆႉၸိူင်ႉၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ TNL သိုၵ်းလွႆ TNLA ၸတ်းသိုၵ်းၶဝ်ႈႁိပ်ႇတိုၵ်း တပ်ႉပၢင်သဝ်း SSPP ၼႂ်းဢိူင်ႇႁူးသူၼ် ဝၼ်းထီႉ 15 6 လိူၼ် ပီ 2025 ပီ 2025 ၶိုဝ်းလိူၼ် မိူဝ်ႈၼႆႉ တပ်ႉသိုၵ်းပလွင် TNLA ဢဝ်ႁႅင်းသိုၵ်းတင်းၼမ်သေ ၶိုၼ်ႈလေႃႇတိုၵ်းတပ်ႉပၢင်သဝ်း တပ်ႉသိုၵ်းၸိုင်ႈတႆး SSPP/SSA တီႈၼႂ်းဢိူင်ႇႁူးသူၼ် ၸႄႈဝဵင်းၵျွၵ်ႉမႄး ၸိုင်ႈတႆးပွတ်းႁွင်ႇၼႆ လႅင်ႈၶၢဝ်ႇသိုၵ်းၼႂ်းပိုၼ်ႉတီႈ လၢတ်ႈၼႄၼင်ႇၼႆ။ ၵဵဝ်ႇလူၺ်ႈလွင်ႈၼႆႉ လႅင်ႈၶၢဝ်ႇၼႃႈသိုၵ်း ၼႂ်းတပ်ႉသိုၵ်းၸိုင်ႈတႆး SSPP ၵေႃႉၼိုင်ႈလၢတ်ႈဝႃႈ ဝၼ်းထီႉ 15 6 လိူၼ် ပီ 2025 ၶၢဝ်းယၢမ်းႁူဝ်ၶမ်ႈ မွၵ်ႈ 5 မူင်းပၢႆၼႆႉ သိုၵ်းလွႆ သိုၵ်းပလွင် TNLA ဢဝ်ဢဵၼ်ႁႅင်းတင်းၼမ်သေ ၶိုၼ်ႈလေႃႇတိုၵ်းတပ်ႉပၢင်သဝ်း တပ်ႉသိုၵ်းၸိုင်ႈတႆး SSPP ဢၼ်ပၵ်းဝႆႉတီႈပၢင်ၶိူဝ်းၸိူၵ်ႈ ဢိူင်ႇႁူးသူၼ် ၸႄႈဝဵင်းၵျွၵ်ႉမႄး ၸိုင်ႈတႆးပွတ်းႁွင်ႇ ၸိုင်ႈတႆးပွတ်းႁွင်ႇၼႆသေ သွင်ၽၢႆႇ တေလႆႈပဵၼ်ပၢင်တိုၵ်းၵၼ်ၵႂႃႇ ဝႃႈၼႆယူႇယဝ်ႉ။ ယဝ်ႉသိုပ်ႇလၢတ်ႈထႅင်ႈဝႃႈ ၼႂ်းပၢင်တိုၵ်းၼၼ်ႉ ၽၢႆႇႁဝ်းၶႃႈ ယိုဝ်းၽႅဝ်လႆႈ တူဝ်တၢႆသိုၵ်းပလွင် TNLA သၢမ်ၵေႃႉ လႄႈ ၵူၼ်းၶဝ် ဢၼ်လႆႈမီးလွင်ႈမၢတ်ႇၸဵပ်းၵႂႃႇၵေႃႈ မီးထႅင်ႈလၢႆၵေႃႉ လၢႆလၢႆၵေႃႉယူႇ။ ယွၼ်ႉၽၢႆႇ TNLA ၶဝ် ပဵၼ်ၽၢႆႇၶိုၼ်ႈမႃး ပဵၼ်ၽၢႆႇ ယွၼ်းၼွမ်းၶႃႈ ပဵၼ်ၽၢႆႇၶဝ်ၶိုၼ်ႈ ယွၼ်ႉပဵၼ်ၽၢႆႇသိုၵ်း TNLA ၶဝ် ပဵၼ်ၽၢႆႇၶိုၼ်ႈမႃးလေႃႇတိုၵ်း ႁဝ်းၶႃႈဢွၼ်တၢင်းလႄႈ ႁဵတ်းႁႂ်ႈၽၢႆႇႁဝ်းၶႃႈတူၵ်းသုမ်းလႄႈ ၸင်ႇၶိုၼ်းထွႆႁူၼ်ဢွၵ်ႇ ဢေႃႈ ယွၼ်းၼွမ်းၶႃႈ ဢမ်ႇၸႂ်ႈၽၢႆႇႁဝ်းၶႃႈၼႃႇ ၽၢႆႇၶဝ်တူၵ်းသုမ်း တူၵ်းသုမ်းလႄႈ ၸင်ႇၶိုၼ်းထွႆႁူၼ်လင်ဢွၵ်ႇၵႂႃႇ။ ၼႂ်း 3 ဝၼ်းၼႆႉ လႆႈႁၼ်သိုၵ်းပလွင် TNLA ၶဝ် တူင်ႉၼိုင်လၢၵ်ႇလၢႆးဝႆႉလႄႈ ၽၢႆႇ SSPP ၵေႃႈ ဢမ်ႇဝႆႉမဝ်မၢင်သေ ထိုင်မႃးၼႂ်းဝၼ်းမိူဝ်ႈၼႆႉၵေႃႈ ၽၢႆႇ TNLA ၶဝ် ၸတ်းသိုၵ်းၶဝ်ႈမႃးႁိပ်ႇတိုၵ်းဢွၼ်တၢင်းသေ ၽၢႆႇ SSPP တႄႉ လွတ်ႈၽေးၵၼ်လီယူႇၶႃႈ ဝႃႈၼႆ။ ဝၢႆးလင်ၽႅၼ်ၵၢၼ်ယၼ်ႇသိုၵ်း 1027 ၸုမ်းဢူၺ်းလီပွတ်းႁွင်ႇ ဢၼ်ႁူဝ် ဢွၼ်ႁူဝ်ၸုမ်းလုၵ်ႉၽိုၼ်ႉ ဢွၼ်ႁူဝ်ၸုမ်းလုၵ်ႉၽိုၼ်ႉၶဝ် တဵၵ်းၽဵဝ်ႈသိမ်းဢဝ်သိုၵ်းမၢၼ်ႈ ၼႂ်းၸႄႈဝဵင်း ၼႂ်းၸိုင်ႈတႆးပွတ်းႁွင်ႇ လႆႈၵႂႃႇလၢႆၸႄႈဝဵင်းယဝ်ႉသေ ၼႂ်းပိုၼ်ႉတီႈၸႄႈဝဵင်း ၼႂ်းၸိုင်ႈတႆးပွတ်းႁွင်ႇ ဢၼ်တူၵ်းယူႇပႃႈတႂ်ႈၵုမ်းၵမ် TNLA လႄႈ တပ်ႉသိုၵ်းၵူဝ်းၵၢင်ႉ MNDAA ၵုမ်းၵမ်ဝႆႉၼၼ်ႉ ႁဵတ်းႁႂ်ႈ တပ်ႉသိုၵ်း TNLA၊ MNDAA၊ KIA၊ SSPP ၶဝ် ၵႆႉၵႆႉလႆႈပဵၼ်မႃး မီးမႃး ပတိၶၢတ်ႈ ပၼ်ႁႃလူင် ၼႃႈလိၼ်ၵဝ်မႂ်းသေ ႁဵတ်းမႃး ၽိတ်းမေႃး ႁိမ်ၼႃႈလိၼ်ၵၼ်မႃးသေ ထိုင်တီႈလႆႈပဵၼ်ပၢင်တိုၵ်းၵၼ်မႃး လၢႆပွၵ်ႈလၢႆၵမ်းယူႇယဝ်ႉ။ ဢဝ် ငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်လွင်ႈလီပုၼ်ႈတႃႇတႆးႁဝ်းၶႃႈ ဢၼ်လႆႈယိၼ်းၵႂႃႇၼႆၶႃႈၼေႃႈ။ ၵူၺ်းၵႃႈ သင်ဝႃႈပဵၼ်ပၢင်တိုၵ်းႁဵတ်းၼႆသေ ယႃႇလိုမ်းဝႃႈ ဢၼ်ပဵၼ်လုၵ်ႈၸုမ်းဢူၺ်းလီၼၼ်ႉ ပေႃးသူတိုၵ်ႉယူႇပႃႈတႂ်ႈဝႃႉယူႇ ပေႃးၼႆၸိုင် SSPP ႁဝ်းၶႃႈ တေလႆႈသုမ်းၼႃႈလိၼ်ပွတ်းၼၼ်ႉၵေႃႈပဵၼ်လႆႈ၊ တေလႆႈသုမ်းၼႃႈတီႈပွတ်းၼၼ်ႉ တေလႆႈထွႆပၼ်သိုၵ်းလွႆ TNLA ၵေႃႈပဵၼ်လႆႈ။ ၵွပ်ႈပိူဝ်ႈၼၼ်လႄႈ သိုၵ်းဝႃႉ UWSA ၼႆႉ ဢၼ်သႂ်ႇသိူဝ်ႈၶူဝ်းသိုၵ်း SSPP သေ ႁဵတ်းသိုၵ်းတႃႇတေတိုၵ်းဢဝ်ၼႃႈတီႈၶဝ်ၼၼ်ႉၼႆ မီးဝႆႉတင်းၼမ်။ ၵူၺ်းၵႃႈ ဢၼ်တိုၵ်းၸွႆႈ TNLA ၼၼ်ႉၵေႃႈ တေပဵၼ်ဝႃႉၶႃႈ။ ဝႃႉၼႆႉ တေပိၼ်ႇပဵၼ်သွင်ၼႃႈဝႆႉၶႃႈ မိူဝ်ႈလဵဝ်။ ပေႃးၶႂ်ႈတိုၵ်း SSPP ၵေႃႈ တေၵႂႃႇသႂ်ႇသိူဝ်ႈၶူဝ်းသိုၵ်းလွႆ TNLA ၶႃႈၼႃႈ။ တေၵႂႃႇလႃႈ သႂ်ႇသိူဝ်ႈၶူဝ်းသိုၵ်းလွႆ TNLA။ ပေႃးၶႂ်ႈတိုၵ်းသိုၵ်းလွႆ TNLA ၵေႃႈ သမ်ႉဢဝ်သိူဝ်ႈၶူဝ်း SSPP ၼၼ်ႉသႂ်ႇသေ ဢၼ်ၼႆႉမၼ်းပွင်ႇဝႃႈ ဝႃႉ UWSA ယူႇၼႂ်းၵႄႈၵၢင် ႁဵတ်းႁႂ်ႈသွင်ၸုမ်းၼႆႉ တေႁၼ်ၽိတ်းထၢင်ပိူင်ၵၼ်ၵေႃႈ ပဵၼ်လႆႈၼႆၶႃႈ။ ဢၼ်ၼႆႉၵေႃႈ ပဵၼ်လွင်ႈထတ်းသၢင်။ ၵူၺ်းၵႃႈ ဢၼ်ထတ်းသၢင်ၼႆႉ ဢမ်ႇၸႂ်ႈဝႃႈ ၵဝ်ၶႃႈပဵၼ်ၵေႃႉထတ်းသၢင်၊ ပဵၼ်ၽူႈမီးတၢင်းႁူႉယႂ်ႇ တၢင်းႁၼ်ၵႂၢင်ႈႁဝ်းၶႃႈ ၼႂ်းၼႃႈတီႈပွတ်းႁွင်ႇ ၵေႃႉၼိုင်ႈ ဢမ်ႇၶႂ်ႈဢွၵ်ႇၸိုဝ်ႈသဵင်သေ ၶိုၼ်းပဵၼ်ႇလႄႈ တႅမ်ႈတၢင်ႇမႃး တႅမ်ႈပၼ်ၶႃႈႁဝ်းၸၢႆးဝၼ်း ဢွၵ်ႇမႃးလၢတ်ႈၼႂ်းဝၼ်းမိူဝ်ႈၼႆႉၶႃႈ။ ဢၼ်ၼႆႉၵေႃႈ တေပဵၼ်လွင်ႈလီႁိုဝ် ဢမ်ႇၸႂ်ႈလွင်ႈလီၼႆ ပီႈၼွင်ႉၶဝ် ၶိုၼ်းၵႂႃႇထတ်းတူၺ်းလီလီၶႃႈ လွင်ႈၼႆႉ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၽၢႆႇပိူၼ်ႈၼႆႉ ပဵၼ်ၸိူင်ႉႁိုဝ်၊ ၽၢႆႇႁဝ်းမီးၸိူင်ႉႁိုဝ် ၵႂႃႇၸိူင်ႉႁိုဝ် ဢၼ်ဝႃႈၼၼ်ႉၶႃႈၼေႃႈ။ ႁဝ်းၶႃႈတေႁဵတ်းၸိူင်ႉႁိုဝ် ဢၼ်ဝႃႈၼၼ်ႉၶႃႈ ၼႂ်းဝၼ်းမိူဝ်ႈၼႆႉ။ တၢၼ်ႇလီဝၢႆႇပၢၵ်ႇၵွင်ႈၸူးပိူၼ်ႈႁႃႉ၊ တၢၼ်ႇလီဝၢႆႇပၢၵ်ႇၵွင်ႈၸူးတႆးတေႃႇတႆးႁႃႉၼႆ ဢၼ်ၼႆႉယူႇတီႈၽူႈႁတ်းႁၢၼ်လႄႈ တင်းၵတ်ႉၶႅၼ်ႇ ၼႂ်းမုၵ်ႉၸုမ်း SSPP ႁဝ်းၶႃႈ တေႁဵတ်းၼႄၵူၼ်းမိူင်းၶႃႈ ၼႂ်းဝၼ်းမိူဝ်ႈၼႆႉ။ ဢၼ်ၵဝ်ၶႃႈယၢမ်ႈလၢတ်ႈၵႂႃႇဝႃႈ သိုၵ်းလွႆ သိုၵ်းလွႆ ဢမ်ႇၸႂ်ႈၶႃႈ ယွၼ်းၼွမ်းၶႃႈ၊ သိုၵ်း SSPP ၶူဝ်းၶဵဝ် ၵႂႃႇႁဵတ်းႁၢႆႉမိူၵ်ႈတေႃႇၵူၼ်းမိူင်း တီႈၼၼ်ႈတီႈၼႆႈၼႆ မီးၵူၼ်းသူင်ႇၶၢဝ်ႇဝႆႉတီႈမိူင်းထႆးၼၼ်ႉၼႆၵေႃႈ ႁဝ်းၶႃႈႁူႉၸွမ်းႁၼ်ၸွမ်းယူႇ။ ၵူၺ်းၵႃႈဝႃႈ လွင်ႈၼႆႉ ဢၼ်ႁဝ်းၶႃႈလၢတ်ႈၵႂႃႇၸိူဝ်းၼၼ်ႉၼႆ ၵူၺ်းၵႃႈ မၢင်ၸႃႉမၢင်ၸိူဝ်း ဢမ်ႇႁတ်း ဢမ်ႇမေႃထတ်းသၢင် ဢမ်ႇမေႃထွမ်ႇ ဢမ်ႇမေႃတူၺ်း။ ၵမ်းၼႆႉ ဢၼ်ပိူၼ်ႈသႂ်ႇသိူဝ်ႈၶူဝ်းသိုၵ်းသူသေ ၵႂႃႇႁဵတ်းႁၢႆႉတေႃႇပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၼၼ်ႉ ၶေႃႈထတ်းသၢင်ၼႂ်းမုၵ်ႉၸုမ်း SSPP ဢမ်ႇပႆႇတဵမ်ထူၼ်ႈ ဢမ်ႇပႆႇတဵမ်ထူၼ်ႈၶႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ သမ်ႉမႃးၸင်းတႆးတေႃႇတႆး မႃးၼိၵ်ႈၸၢၵ်ႈ ႁႅမ်တၢႆၵူၼ်းမိူင်းတႆးႁဝ်းၶႃႈယူႇတိၵ်းတိၵ်းၼၼ်ႉၼႆ ပဵၼ်ၸိူင်ႉႁိုဝ်ၶႃႈ။ ၵမ်းၼႆႉ မိူၼ်ၸိူင်ႉၼင်ႇ ၼႂ်းၸႄႈဝဵင်းမိူင်းၵိုင်ၼႆႉ ၶိင်းသႅင်ဝႃႉ ဢၼ်ဝႃႈၼႆႉ မၼ်းၶႂ်ႈဢဝ်တူဝ်မၼ်းပဵၼ်ယႂ်ႇလၢႆလၢႆၶႃႈ။ မၼ်းဢမ်ႇၶႂ်ႈထွမ်ႇၶေႃႈၸီႉသင်ႇၽၢႆႇၵူၼ်းလူင် SSPP ယဝ်ႉ။ မၼ်းတေထွမ်ႇၶေႃႈၸီႉသင်ႇ မိူၼ်ၸိူင်ႉၼင်ႇ ၸုမ်းဝႃႉ ၸုမ်း 171 ႁိုဝ် ၸုမ်း UWSP ၼၼ်ႉပဵၼ်ၸုမ်း 171 ဝႃႉမိူင်းတူၼ် ဢၼ်ပဵၼ်လုၵ်ႈၼွင်ႉတပႄးၸဝ်ႈၸေႃးမိူင်း တေဢမ်ႇထွမ်ႇၽူႈယႂ်ႇၵူၼ်းလူင် ၼႂ်းမုၵ်ႉၸုမ်း SSPP ၵေႃႉလႂ် တေထွမ်ႇၶေႃႈၵႂၢမ်းၸဝ်ႈၸေႃးမိူင်းၵမ်းသိုဝ်ႈၼႆ။ ဢၼ်ၼႆႉ ၵူၼ်းလူင်ၼႂ်း SSPP ႁဝ်းၶႃႈ ယႃႇပေလူင်လိုမ်းၶႃႈၼႃႈ။ ၼႂ်းဝၼ်းမိူဝ်ႈၼႆႉ လုၵ်ႈၵဵပ်း ႁိုဝ် လုၵ်ႈသိုပ်ႇ လုၵ်ႈၵဵပ်း ၶိင်းသႅင်ၾႃႉ ပဵၼ်ဝႃႉ ၵူၺ်းၵႃႈ သမ်ႉလႆႈမႃးပဵၼ် ၵူၼ်းလူင်ဢၼ်ယိပ်းၼူၺ်ႇမႅၼ်ႈပိုၼ်း ၼူၺ်ႇၶွမ်ႇမၢၼ်ႇတူဝ်ႇ ဢၼ်ၵႆႉလႄႇဢွၵ်ႇမႃးဢုပ်ႇယူႇၸိူဝ်းၼၼ်ႉၼႆ။ ဢၼ်ၼႆႉၵေႃႈ လီထတ်းၶၢဝ်ႇ လီတူၺ်းၸွမ်းၶႃႈၼႃႈ။ လွင်ႈတၢင်းဢၼ်ပဵၼ်တႄႉမီးတႄႉၼၼ်ႉၼႆ ဢမ်ႇၸႂ်ႈဝႃႈ ႁဝ်းၶႃႈၶႂ်ႈယႃႉၼႂ်းၵႄႈၵၢင်တႆးတေႃႇတႆး။ ၼႂ်းဝၼ်းမိူဝ်ႈၼႆႉ ဢၼ်တီႈႁဝ်းၶႃႈလၢတ်ႈၵႂႃႇၸိူဝ်းၼၼ်ႉ ၵမ်ႈၽွင်ႈသမ်ႉဝႃႈ ၵူၼ်းဢွၵ်ႇၶၢဝ်ႇၵေႃႈ လူဝ်ႇလႆႈၽိတ်းၵၼ်ၼႃႈ၊ ၵူၼ်းသိုၵ်းႁဝ်းၶႃႈယဵၼ်ၵႂႃႇၵေႃႈ ပဵၼ်ဢၼ်ယိၼ်းလီယိၼ်းၸူမ်းၶႃႈ။ ၵွပ်ႈပိူဝ်ႈၼၼ်လႄႈ ႁဝ်းၶႃႈၵူၼ်းမိူင်းၼႆႉတႄႉ ဢမ်ႇထိုင်တီႈလႆႈဢဝ်ၵၼ်တၢႆ၊ ၵူၼ်းသိုၵ်းႁဝ်းၶႃႈၼၼ်ႉ သမ်ႉတေလႆႈငွႆးယိုဝ်းၵၼ်တၢႆၼၼ်ႉ ဢၼ်လႂ်တေလီႁေ ဢၼ်လႂ်ၶႃႈ။ ဢၼ်ၵဝ်ၶႃႈတွပ်ႇထဵင်ၵႂႃႇ လွင်ႈတၢင်းဢၼ်ထုၵ်ႇမႅၼ်ႈၸိုဝ်ႈၸႂ်ႈၸိူဝ်းၼၼ်ႉ ၶဝ်ဢမ်ႇတွပ်ႇၵဝ်ၶႃႈလႆႈ။ ၵူၺ်းၵႃႈ ဢၼ်ၵဝ်ၶႃႈ ၶႂ်ႈႁႂ်ႈဢုပ်ႇပၼ် ပဵၼ်ၵၢၼ်တူဝ်တေႃႇတူဝ်ၼၼ်ႉ ၽႂ်ဢၼ်ဝႃႈၵတ်ႉၶႅၼ်ႇ ၵျႃႉၶႅၼ်ႇၼႃႇၼႆၼၼ်ႉ ၵဝ်ၶႃႈၽွမ်ႉတႃႇတေဢုပ်ႇလႆႈၵူႈၵေႃႉၶႃႈ။ ၵူၺ်းၵႃႈ ပေႃးဢမ်ႇဢုပ်ႇလႆႈ တႃႇတေယႃႉယုင်ႈတေႃးသၵၼ်ၵူၺ်းတႄႉ ယႃႇပေႁဵတ်း ၵူဝ်မူတ်းတၢင်းႁႃၵိၼ်ၶႃႈၼႃႈ။ ဢၼ်ၼႆႉၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶႃႈႁဝ်းလႆႈဢဝ်လၢတ်ႈၵႂႃႇယဝ်ႉပွၵ်ႈၼိုင်ႈၼႆၶႃႈၼေႃႈ။ ဢၼ်ၼႆႉၶႃႈၼႃႇ ပဵၼ်ၵူၼ်းတီႈမိူင်းၵိုင် ဢၼ်ထုၵ်ႇၸုမ်းသိုၵ်းဝႃႉ UWA ၸုမ်းသိုၵ်း SSPP ၶဝ်ႁႅမ်တၢႆၼၼ်ႉၶႃႈၼေႃႈ။ ဢၼ်ၼႆႉၶႃႈ ဢၼ်ၼႆႉၵေႃႈ ဝၼ်းထီႉ 15 ၼႆၶႃႈၼေႃႈ။ သိုၵ်းၶူဝ်းၶဵဝ် သိုၵ်းၶူဝ်းၶဵဝ်ဝႃႉ ဝၢၼ်ႈႁႆး SSPP ဢၼ်တူင်ႉၼိုင်ပွတ်းမိူင်းၶုၼ် ၸႄႈဝဵင်းမိူင်းၵိုင် ႁႅမ်တၢႆပႅတ်ႈၸၢႆးသိင်ႇ တီႈမိူင်းၶုၼ်သေ ဢဝ်ၵႂႃႇၽင်တီႈလႂ်ၵေႃႈ ဢမ်ႇႁူႉတီႈမၼ်းဝႃႈၼႆ။ ပိူင်ပဵၼ်လွင်ႈတၢင်းမၼ်းတႄႉ ၸၢႆးသိင်ႇ မီးႁိၼ်ႉ တိတ်းၸပ်းယႃႈမဝ်းၵမ်သေ ၵႂႃႇသိုဝ်ႉၵိၼ် ၵူၺ်းၵႃႈ ပႆႁွတ်ႈတီႈသိုဝ်ႉၵိၼ်ၼၼ်ႉ သမ်ႉၸုမ်းဝၢၼ်ႈႁႆး SSPP မႃးပႂ်ႉမႃးတီႉၺွပ်းဢဝ်ၸၢႆးသိင်ႇသေ ပေႃႉထုပ်ႉႁႅမ်ၸၢႆးသိင်ႇ မၢၵ်ႇတႃပေႃးလၼ်ႇဢွၵ်ႇ။ လၢႆးႁဵတ်းသၢင်ႈဢၼ်ၼႆႉ မူၺ်ႉၸိူဝ်ႉၶိူဝ်းတႆးၵူၺ်းယဝ်ႉ။ ၵူၼ်းတိတ်းၸပ်းယႃႈမဝ်းၵမ်ၼႆႉ ပိူၼ်ႈမူၼ်ႉမႄးပၼ် တိုတ်းပၼ်ၶဝ် ႁႂ်ႈပေႃးမီးတူဝ်ၸႂ်လီၶိုၼ်ႈသေ မေႃယူႇမေႃၵိၼ် သပ်းလႅင်းၼႄ လွင်ႈၽွၼ်းႁၢႆႉ ၸႃႉ ၸပ်းယႃႈမဝ်းၵမ်ယဝ်ႉ ပေႃးတိုတ်းလႆႈမိူၼ်ၵဝ်ႇယဝ်ႉ ပွႆႇပၼ်ၶိုၼ်းၵူၺ်း။ သိုၵ်းငိူဝ်ႈငႃႉၶီႈၶႃႈဝႃႉ ပၢင်ၽႃႉသိူဝ်ထႅၼ်ႈ မိူင်းႁၢမ်း ဝၢၼ်ႈႁႆး SSPP ဢၼ်ၼႆႉၶႃႈၼေႃႈ။ ပဵၼ်ၸိူင်ႉႁိုဝ်ၶႃႈၼႆႉ လွင်ႈတၢင်းဢၼ်ၼႆႉၼႆႉ မၼ်းထုၵ်ႇလီပဵၼ်ယူႇၶႃႈႁႃႉ ႁဝ်းပဵၼ်တႆးၼင်ႇၵၼ်။ ဢၼ်ၼႆႉထုၵ်ႇလီႁဵတ်းယူႇၶႃႈႁႃႉ ႁဝ်းပဵၼ်ၼိူဝ်ႉလိူတ်ႈလဵဝ်ၵၼ် ဢၼ်ၼႆႉၶႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၵဝ်ၶႃႈဢွၵ်ႇမႃးလၢတ်ႈၼႆႉ ဢမ်ႇၸႂ်ႈဝႃႈၵဝ်ၶႃႈသင် ၵဝ်ၶႃႈဢမ်ႇလႆႈသေ ၵူၺ်းၵႃႈ ဢၼ်ပိူင်ပဵၼ်တႄႉ လွင်ႈပဵၼ်တႄႉမီးတႄႉၼၼ်ႉ ၸွင်ႇသူၸဝ်ႈသမ်ႉ ႁတ်းမူၼ်ႉမႄးၶိုၼ်းသေပွၵ်ႈ တွင်ႈႁတ်းတွပ်ႇထဵင်ၶိုၼ်းသေပွၵ်ႈ ဢၼ်ၼႆႉၶႃႈၼႃႇ။ မိူၼ်ၸိူင်ႉၼင်ႇ ဢၼ်တီႈ မိူၼ်ၸိူင်ႉၼင်ႇ ဢၼ်တီႈဝႃႈ ႁဝ်းၶႃႈပဵၼ်တႆးၼင်ႇၵၼ် ယႃႇၽိတ်းၵၼ် ဢၼ်ဝႃႈၼၼ်ႉ မၼ်းၸႂ်ႈႁႃႉ။ ဢၼ်ၼႆႉၵေႃႈ တေပဵၼ်ၶၢဝ်ႇၵဝ်ႇ ၶၢဝ်ႇၵဝ်ႇၼႆၶႃႈၼေႃႈ၊ ၶၢဝ်ႇၵဝ်ႇ မိူဝ်ႈၼႂ်းဝၼ်းထီႉ 10 6 လိူၼ်ၼၼ်ႉၶႃႈၼေႃႈ။ ဢၼ်ၼႆႉၵေႃႈ ဢၢင်ႈဢိင်မႃးတီႈ ငဝ်းလႅင်းႁုၼ်ႈမႂ်ႇၶႃႈၼႃႈ။ ငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 10 6 လိူၼ် ပီ 2025 ၼၼ်ႉၶႃႈ။ သိုၵ်းၵူဝ်းၵၢင်ႉ MNDAA မီးၽႅၼ်ၵၢၼ်ၽွမ်ႉ တႃႇတေဢဝ် ဝဵင်းသႅၼ်ဝီ ဢၢပ်ႈပၼ်ၶိုၼ်း ၶွင်ႇသီႇသိုၵ်းမၢၼ်ႈ။ ဝၼ်းထီႉ 10၊ 6 လိူၼ် ပီ 2025 ၼေႃႇႁၢၼ် ၼႆၶႃႈၼေႃႈ။ ၵဵဝ်ႇလူၺ်ႈလွင်ႈၼႆႉ သိုဝ်ႇၶၢဝ်ႇ DVB ဢွၵ်ႇဝႆႉဝႃႈ တပ်ႉသိုၵ်းၵူဝ်းၵၢင်ႉ MNDAA ၽွမ်ႉလႆႈၸႂ် တႃႇတေယုၵ်ႉဢဝ် ဝဵင်းသႅၼ်ဝီ ဢၼ်ၶဝ်ႈတိုၵ်းသိမ်းလႆႈသေ ၵုမ်းၵမ်ဝႆႉၼၼ်ႉ တေဢၢပ်ႈပၼ်ၶိုၼ်း တီႈၼႂ်းမိုဝ်း ၶွင်ႇသီႇသိုၵ်းမၢၼ်ႈၶဝ် ဝႃႈၼႆ။ ဝဵင်းသႅၼ်ဝီ ဢၼ်ပဵၼ်ဝဵင်း ဢၼ်ၸုမ်းသိုၵ်းၵူဝ်းၵၢင်ႉ MNDAA ၶဝ် တိုၵ်းသိမ်းဢဝ်လႆႈ တီႈၼႂ်းၵမ်မိုဝ်းသိုၵ်းမၢၼ်ႈသေ ၵုမ်းၵမ်ဝႆႉၼၼ်ႉ ၸွမ်းၼင်ႇ ၶွင်ႇသီႇသိုၵ်းမၢၼ်ႈ လႄႈ သိုၵ်းၵူဝ်းၵၢင်ႉ MNDAA ၶဝ် သွင်ၽၢႆႇ လႆႈဢုပ်ႇဢူဝ်းၵၼ်ဝႆႉၼၼ်ႉသေ မီးလွင်ႈၽွမ်ႉလႆႈၸႂ်ၵၼ် တေမွပ်ႈပၼ်ၶိုၼ်း တီႈၼႂ်းၶွင်ႇသီႇသိုၵ်းမၢၼ်ႈ ၼႂ်းလိူၼ်လႂ်ၶႃႈၼႆႉ ၶဝ်ၵေႃႈ ဢမ်ႇပေႃးႁူႉတီႈပွင်ႇၼႆၶႃႈၼႃႇ။ ၼႆၼႆႉ လႅင်ႈၶၢဝ်ႇ ဢၼ်ဢမ်ႇၶႂ်ႈဢွၵ်ႇၸိုဝ်ႈ ၵေႃႉၼိုင်ႈ လၢတ်ႈတီႈသိုဝ်ႇၶၢဝ်ႇ DVB ၶဝ် ၼင်ႇၼႆ။ မိူၼ်ၼၼ်ၵူၺ်းၼင်ႇၵဝ်ႇ ဝဵင်းလူင်လႃႈသဵဝ်ႈ ဢၼ်သိုၵ်းၵူဝ်းၵၢင်ႉ MND ၶဝ်ႈတိုၵ်းသိမ်း ၵုမ်းၵမ်ဝႆႉၼၼ်ႉၵေႃႈ ယွၼ်ႉလွင်ႈမိူင်းၶႄႇ တိုၵ်းသူၼ်းမိပ်ႇဢီးလႄႈ လႆႈၶိုၼ်းဢဝ်ဢၢပ်ႈပၼ်ၶိုၼ်း ၼႂ်းမိုဝ်းသိုၵ်းမၢၼ်ႈသေယဝ်ႉ မိူဝ်ႈၼႂ်းဝၼ်းထီႉ 22 လိူၼ်မေႇ 25 ပီ 2025 ၼၼ်ႉ တပ်ႉသိုၵ်းမၢၼ်ႈၶဝ် ၶိုၼ်းၶဝ်ႈဢဝ်တီႈယူႇၶိုၼ်း ၼႂ်းဝဵင်းလႃႈသဵဝ်ႈသေ ဢုပ်ႉပိူင်ႇၽွင်းငမ်းၼႆယူႇယဝ်ႉ။ ယွၼ်ႉပိူဝ်ႈၶႄႇၶဝ်ယူႇၵၢင် ၶပ်းၶိုင်ပၼ်လႄႈ သိုၵ်းမၢၼ်ႈလႄႈ သိုၵ်းၵူဝ်းၵၢင်ႉ MNDAA လႆႈဢုပ်ႇဢူဝ်းၵၼ် လွင်ႈသိုၵ်းၵူဝ်းၵၢင်ႉ တုၵ်းယွၼ်းၼႃႈလိၼ်ၽွင်းငမ်းတူဝ်ၵဝ်ႇမႃး ၸိူဝ်းၼၼ်ႉ သိုၵ်းမၢၼ်ႈလၢတ်ႈဝႃႈ ႁႂ်ႈဢဝ်ဢၼ်လႆႈတႅပ်းတတ်းမၵ်းမၼ်ႈဝႆႉ ၸွမ်းၼင်ႇ ၼႂ်းပိူင်ငဝ်ႈပိုင်းမိူင်း 2008 တႅမ်ႈဝႆႉၼၼ်ႉၵူၺ်းသေ လိူဝ်သေ ၵုင်းၵႅင်းလႄႈ လဝ်ႉၵၢႆႇယဝ်ႉ ဝဵင်းဢၼ်သိုၵ်းၵူဝ်းၵၢင်ႉ တိုၵ်းသိမ်းလႆႈ ဢၼ်ၵိုတ်းဝႆႉ ၸိူဝ်းၼၼ်ႉၵေႃႈ တေလႆႈဢၢပ်ႈပၼ်ၶိုၼ်း သိုၵ်းမၢၼ်ႈတင်းမူတ်း ၼႆယူႇယဝ်ႉ။ ၵဵဝ်ႇလူၺ်ႈလွင်ႈၼႆႉ သင်ၸွင်ႇၸုမ်းသိုၵ်းၵူဝ်းၵၢင်ႉ MNDAA ၶဝ် တေႁဵတ်းၸွမ်းၼင်ႇ ၶေႃႈဢၼ်သိုၵ်းမၢၼ်ႈတုၵ်းယွၼ်းၼၼ်ႉႁိုဝ် ဢမ်ႇႁဵတ်းၸွမ်းႁိုဝ်ၼႆၼၼ်ႉ သိုဝ်ႇၶၢဝ်ႇဢမ်ႇပႆႇၸၢင်ႈမၵ်းမၼ်ႈသင်သေတႃႉ ၵူၺ်းလွင်ႈဢၼ် TNLA လႄႈ ၸုမ်းသိုၵ်းမၢၼ်ႈၶဝ် လႆႈႁူပ်ႉထူပ်းဢုပ်ႇၵၼ်ၼၼ်ႉၵေႃႈ လႆႈဢုပ်ႇၵၼ်လွင်ႈၼႃႈလိၼ် ဢၼ်မၵ်းမၼ်ႈဝႆႉ ပၼ်ၸွမ်းၼင်ႇ ပိူင်ငဝ်ႈပိုင်းမိူင်း 2008 တမ်းဝၢင်းဝႆႉၼၼ်ႉၵူၺ်း ဝႃႈၼႆ။ ဝဵင်းသႅၼ်ဝီၼႆႉ လႆႈထုၵ်ႇ တပ်ႉသိုၵ်းၵူဝ်းၵၢင်ႉ MNDAA ဢၼ်ဢွၼ်ဢဝ်ၸုမ်းသိုၵ်းလုၵ်ႉၽိုၼ်ႉ PDF လၢႆမူႇလၢႆၸုမ်းသေ တိုၵ်းသိမ်းဢဝ်လႆႈ မိူဝ်ႈၽွင်းၽႅၼ်ၵၢၼ်ယၢၼ်ႇသိုၵ်း 1027 ပွၵ်ႈၵမ်းၼိုင်ႈၼၼ်ႉသေ ဢုပ်ႉပိူင်ႇၽွင်းငမ်းမႃး တေႃႇထိုင်ယၢမ်းလဵဝ်သေယဝ်ႉ။ ဢၼ်ၼႆႉၵေႃႈ ပဵၼ်ၶၢဝ်ႇပွတ်းႁွင်ႇ မၼ်းပဵၼ်ၽႅၼ်ၵၢၼ်ၶႄႇတင်းပိုၵ်းၶႃႈ။ ၵူၺ်းၵႃႈ ၽႅၼ်ၵၢၼ်ၶႄႇတင်းပိုၵ်းလႄႈ ၽႅၼ်ၵၢၼ်မၢၼ်ႈ တွင်းမၼ်းမိူၼ်ၵၼ်ၼႄႇၼႄႇ မိူၼ်ၵၼ်ၼႆၶႃႈ။ ၵမ်းၼႆႉ ၸုမ်းယိပ်းၵွင်ႈၵၢင်ႇ မိူၼ်ၸိူင်ႉၼင်ႇ ၸုမ်းဢူၺ်းလီပွတ်းႁွင်ႇၼႆၶႃႈၼႃႇ။ ပေႃးဝႃႈမၢၼ်ႈတေဢုပ်ႇၶၢင်ႁိုဝ်ၼႆၵေႃႈ ဢုပ်ႇၵႂႃႇၸုမ်းလဵဝ်ဝႆႉ၊ ပေႃးဝႃႈမၢၼ်ႈတေဢုပ်ႇလွႆႁိုဝ်ၼႆ ဢုပ်ႇလွႆၸုမ်းလဵဝ်ဝႆႉ၊ ပေႃးဝႃႈမၢၼ်ႈတေဢုပ်ႇၵူဝ်းၵၢင်ႉႁိုဝ်ၼႆၵေႃႈ ဢုပ်ႇၵူဝ်းၵၢင်ႉၸုမ်းလဵဝ်ဝႆႉ။ ႁဵတ်းသင်လႄႈ ပေႃးဝႃႈမၢၼ်ႈမီးလွင်ႈသိုဝ်ႈယူဝ်းၼႆ ဢၼ်ဢုပ်ႇယူႇၵူႈၸုမ်း ပေႃးၼႆၸိုင် တေဢမ်ႇမီးၽႅၼ်ၵၢၼ်လပ်ႉလင်သင် ဢၼ်ဝႃႈၼၼ်ႉ ၸွင်ႇႁူႉတီႈပွင်ႇမၼ်းၶႃႈ။ ၽႅၼ်ၵၢၼ်လပ်ႉလင်ဢၼ်ၼႆႉ သင်ဝႃႈလႆႈၸႄႈဝဵင်းၼိုင်ႈယဝ်ႉ တေၶိုၼ်းၵႂႃႇၵျေႃးထႅင်ႈၸုမ်းၼိုင်ႈ ႁႂ်ႈမၢင်ၸွႆႈၶဝ်။ ၵမ်းၼႆႉ ပေႃးမိူၼ်ၸိူင်ႉၼင်ႇဝႃႈ မၢင်ၸွႆႈၶဝ်ဢွင်ႇပေႉၵႂႃႇယဝ်ႉၼႆ မၢင်ၸွႆႈၶဝ်ဢွင်ႇပေႉၵႂႃႇယဝ်ႉၼႆၼေႃႈ။ ၵမ်းၼႆႉ ပေႃးဢွင်ႇပေႉၵႂႃႇ ၶဝ်မီးၼႃႈတီႈဢုပ်ႉပိူင်ႇၵုမ်းၵမ်ၶိုၼ်းယဝ်ႉ ပေႃးၼႆ ဢၼ်ၼၼ်ႉၶဝ်ၼႃႇ ဢၼ်ၼၼ်ႉၶႃႈ ၶိုၼ်းတေမႃးမိပ်ႇႁႂ်ႈမၼ်းသုၵ်ႉထႅင်ႈၵမ်းၼိုင်ႈ။ ပေႃးဝႃႈ မိပ်ႇငႅၼ်းႁႂ်ႈမၼ်းသုၵ်ႉယဝ်ႉ ပဵၼ်ၸိူင်ႉႁိုဝ်လႃႇၼႆ။ တႃႇဝႃႈ ၶဝ်တေၵူဝ်ၸုမ်းသိုၵ်းၸၢဝ်းၶိူဝ်း ဢၼ်တေလုၵ်ႉၽိုၼ်ႉလႄႈ ဢွင်ႇပေႉၶဝ်လႆႈၼၼ်ႉၼႆ ၶဝ်တတ်းၵႂႃႇပႅတ်ႈပွတ်းၼိုင်ႈယဝ်ႉၶႃႈ။ ဢၼ်ၶဝ်တေတိုၵ်းလႄႈ ဢၼ်ၶဝ်တေၵိုတ်းလိုဝ်ႈဝႆႉထႅင်ႈတၢင်းၼိုင်ႈ မိူၼ်ၸိူင်ႉၼင်ႇ RCSS ၼႆၶႃႈလႃႈ။ ႁဝ်းၶႃႈမႃးတူၺ်းၸွမ်းလွင်ႈ RCSS လႄႈမၢၼ်ႈၼႆႉ သင်ဝႃႈၶဝ်ၵိုတ်းတိုၵ်းလႆႈၵူႈၸုမ်းၸုမ်း ၼႂ်းၸုမ်းဢူၺ်းလီပွတ်းႁွင်ႇၼၼ်ႉယဝ်ႉ ပေႃးၼႆၸိုင် ၶဝ်ၵိုတ်းတိုၵ်းလႆႈၶၢင် ၶဝ်ၵိုတ်းတိုၵ်းလႆႈလွႆ TNLA ၶဝ်ၵိုတ်းတိုၵ်းလႆႈၵူဝ်းၵၢင်ႉယဝ်ႉၼႆ ၵေႃႉဢၼ်ၵမ်းလိုၼ်းသုတ်း တေပဵၼ် RCSS ၼႆ ဢၼ်ၼႆႉလီလႆႈၽၢင်ႉဝႆႉၶဝ်ၼႃႇ။ ပၢင်တိုၵ်းဢၼ်ၼႆႉ ဢမ်ႇၸႂ်ႈဝႃႈမၢၼ်ႈတေႁဵတ်းၶႃႈ၊ မၢၼ်ႈတေဢမ်ႇႁဵတ်းၼႆ ဢမ်ႇၸႂ်ႈၶႃႈ။ မၢၼ်ႈပၵ်းတႃပႂ်ႉတူၺ်းယူႇ။ မိူဝ်ႈလဵဝ်ၼႆႉ မၼ်းတိုၵ်ႉၵႂႃႇၶျေႃးၸုမ်းဢူၺ်းလီပွတ်းႁွင်ႇ၊ ၵူၺ်းၵႃႈ မိူဝ်ႈလဵဝ်ၼႆႉ မၼ်းပႆႇဢွင်ႇလႄႈ မၼ်းပႆႇၸၢင်ႈႁဵတ်းႁိုဝ်ၼႃႇ၊ မၼ်းပႆႇၸၢင်ႈႁဵတ်းႁိုဝ်ၶႃႈ။ မၼ်းပႆႇၸၢင်ႈႁဵတ်းႁိုဝ်။ ဢၼ်ၼႆႉၵေႃႈ တေဢဝ်ၶၢဝ်ႇဢၼ်ၼႆႉ တေမီးၽွၼ်းလီပုၼ်ႈတႃႇၼႂ်းမုၵ်ႉၸုမ်း SSPP ႁဝ်းၶႃႈ တေလႆႈထတ်းသၢင်ႁိုဝ် တေဢမ်ႇလႆႈထတ်းသၢင်ႁိုဝ်ၼႆၵေႃႈ ၶိုၼ်းၵႂႃႇထတ်းတူၺ်းၶႃႈၼေႃႈ။ ဢၼ်ၼႆႉၵေႃႈ တေဢၢင်ႈဢိင်မႃးတီႈငဝ်းလႅင်းႁုၼ်ႈမႂ်ႇၼႆၶႃႈၼေႃႈ။ ဢၼ်ၼႆႉၵေႃႈ လီလႆႈၽၢင်ႉႁိုဝ် ဢမ်ႇလီလႆႈၽၢင်ႉၼႆၵေႃႈ ၶိုၼ်းၵႂႃႇဝူၼ်ႉတူၺ်းၶႃႈၼေႃႈ။ ပေႃးၵဝ်ၶႃႈ ၸၢႆးဝၼ်း တေလၢတ်ႈၵႂႃႇဝႃႈ SSPP ႁဝ်းၶႃႈ လီလႆႈၽၢင်ႉဢိူဝ်ႈၼႆ မႂ်းၸင်းႁဝ်းလူင် ဢမ်ႇလူဝ်ႇလႆႈၽၢင်ႉသင်ၼႆၵေႃႈ ၼၼ်ႉယူႇတီႈတူဝ်သူၸဝ်ႈဝႆႉၶႃႈၼေႃႈ။ သိုၵ်းလွႆ TNLA ပိုၼ်ၽၢဝ်ႇဝႃႈ လႆႈၸတ်းႁဵတ်းပၢင်လူင်ပၢင်သွၼ်သိုၵ်း ဢၼ်မီးၵူၼ်းသိုၵ်း 800 ပၢႆ ၶဝ်ႈသွၼ်ၼၼ်ႉ ယဝ်ႉတူဝ်ႈလီငၢမ်း ၼႂ်းဝၼ်းထီႉ 13 6 လိူၼ် ပီ 2025 မွၵ်ႇၵႄႈထိူၼ်ႇ တပ်ႉသိုၵ်းတဢၢင်း TNLA ၸတ်းႁဵတ်းပၢင်လူင်ၵၢၼ်သွၼ် ငဝ်ႈၶၢမ်ႇပိုၼ်ႉၵၢၼ်သိုၵ်း ပွၵ်ႈၵမ်း 67 ဢၼ်ၸတ်းႁဵတ်းၵႂႃႇ